မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈ တင်းသဵင်ႈ။ ဝၼ်းထီႉ 9 လိူၼ်ထူၼ်ႈ 3 ပီ 2025 ၼႆႉ ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆး Tai Association တီႈၸၼ်ႉၸွမ်မႁႃႇၸုလႃလူင်းၵွၼ်း ဝဵင်းၵဵင်းမႂ်ႇ ၸိုင်ႈထႆး ၸတ်းပွႆးလူင်းပၢင်သွၼ်လိၵ်ႈလၢႆးလၢႆၽႃႇသႃႇ ႁဵတ်းႁႂ်ႈမိူင်းၸိုင်ႈထႆး လႆႈႁၼ်လွင်ႈလီၼမ်ႉၵတ်ႉၵူၼ်းၶိူဝ်းတႆး။ လိူဝ်ၼၼ်ႉ ယိူင်းဢၢၼ်းသုင်သုတ်းၵေႃႈ ၼင်ႇႁိုဝ်ႁႅင်းၵၢၼ်ယၢၼ်မိူင်း ၸိူဝ်းပဵၼ်ၵူၼ်းၼုမ်ႇ တေဢမ်ႇၶၢတ်ႇၵၢၼ်ႁဵၼ်းၵၢၼ်သွၼ်ပၢႆးပိင်ႇၺႃႇ ဝႃႈၼႆ။ လွင်ႈၼႆႉ ၶႃႈႁဝ်း ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပၢင်သွၼ်ၸုပ်ႈၼႆႉ ၸတ်းမႃးၶၢဝ်းတၢင်း 9 လိူၼ် တႄႇဢဝ်ဝၼ်းထီႉ 16 လိူၼ်ထူၼ်ႈ 6 ပီ 2024 တေႃႇထိုင်ဝၼ်းထီႉ 2 လိူၼ်ထူၼ်ႈ 3 ပီ 2025 ပူင်သွၼ်ပၼ်မႃး ၼႂ်းဝၼ်းတိတ်ႉၵူႈဝူင်ႈ။ ၵူၼ်းၼုမ်ႇလႄႈ ႁႅင်းၵၢၼ်ၸိူဝ်းႁွတ်ႈမိူင်းထႆး လႆႈမီးတိုဝ်ႉတၢင်း လႆႈႁဵၼ်းလႆႈသွၼ်ဢဝ် လိၵ်ႈတႆး လိၵ်ႈထႆး လိၵ်ႈဢင်းၵိတ်ႉ လိၵ်ႈၶႄႇ လိၵ်ႈမၢၼ်ႈ လိၵ်ႈတႆးထမ်းလႄႈ ပၢႆးတႅမ်ႈႁၢင်ႈ ၸဵမ်ၸိူဝ်းၼႆႉ။ လုၵ်ႈႁဵၼ်းမီးၸမ် 200 ၵေႃႉ။ ဝၢႆးသေတွပ်ႇလိၵ်ႈယဝ်ႉ ဝၼ်းထီႉ 9 လိူၼ်ထူၼ်ႈ 3 ပီ 2025 ၼႆႉ ၸင်ႇၸတ်းပွႆးလူင်းပၢင်သွၼ်။ ၼႂ်းပွႆးလူင်းပၢင်သွၼ်ၼႆႉ မီးၶူးပူင်သွၼ်လူင် တွၵ်ႇတိူဝ်ႇ ပရိယတ်ႉ ၸေႇတိယႃႇၼုရၵ်ႉ ၽူႈၵွၼ်းႁွင်ႈၵၢၼ် ၸၼ်ႉၸွမ်သင်ႇၶႃႇ ၵိင်ႇၽႄၵဵင်းမႂ်ႇ မႃးပၼ်ဢေႃးဝႃႇတ မွၵ်ႇလၢတ်ႈၶေႃႈၵႂၢမ်းလႄႈ ယိုၼ်ႈမွပ်ႈဝႂ်ယွင်ႈယေႃး လုၵ်ႈႁဵၼ်းလႄႈ ၶူးသွၼ်။ လုၵ်ႈႁဵၼ်းၸိူဝ်းမႃးႁဵၼ်းၵေႃႈ ၵမ်ႈၼမ်ပဵၼ်ၵူၼ်းၼုမ်ႇလႄႈ ၶဝ်တိုၵ်ႉမီးႁႅင်းၸႂ် ၶႂ်ႈႁဵၼ်းႁူႉလွင်ႈမႂ်ႇမႂ်ႇ ၶဝ်တိုၵ်ႉၶႂ်ႈပူၵ်းပွင်ၽဝတူဝ်ၵဝ်ႇ ၵၢၼ်ၵေႃႈဢမ်ႇၶၢတ်ႇသေ ႁဵၼ်းၵေႃႈလႆႈႁဵၼ်းလႄႈ ႁၼ်ဝႃႈမီးၼမ်ႉတွၼ်း။ ထႅင်ႈၽၢႆႇၼိုင်ႈၵေႃႈ လုၵ်ႈႁဵၼ်းၸၼ်ႉၸွမ်မႁႃႇၸုလႃလူင်းၵွၼ်း ၸဵမ်ဢဝ်သင်ႇၶၸဝ်ႈလႄႈ ၵူၼ်းႁိူၼ်းၵေႃႈ မီးတိုဝ်ႉတၢင်းလႆႈလပ်ႉၼမ်ႉၵတ်ႉ တႃႇပိုၼ်ၽႄႈၶိုၼ်းတၢင်းႁူႉပၢႆးပိင်ႇၺႃႇ ဢၼ်ၶဝ်မေႃဢၼ်လူင်ႉလႅၼ်ႇဝႆႉၸိူဝ်းၼၼ်ႉ ဝႃႈၼႆ။ ၸဝ်ႈၶူးဝိရေႃးၸၼ ႁိုဝ်ဢမ်ႇၼၼ် ၸဝ်ႈၶူးလၢဝ် ႁူဝ်ပဝ်ႈၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆး လၢတ်ႈၼႄဝႆႉၼင်ႇၼႆ။ ၵေႃႈပၢင်သွၼ်ၼႆႉၼႆ လႆႈႁၼ်မၼ်းၵေႃႈမီးယူႇလၢႆၽၢႆႇလၢႆတၢင်း သွင်ၼႃႈတင်း သွင်ၼႃႈပႃႈ သွင်ၼႃႈၽၢႆႇ။ ၽၢႆႇလုၵ်ႈႁဵၼ်းၸၼ်ႉၸွမ်ၼႆႉၵေႃႈ လႆႈမီးၵၢၼ်တူင်ႉၼိုင် လႆႈဢဝ်တၢင်းႁူႉ ဢၼ်ႁဝ်းယၢမ်ႈႁဵၼ်းယၢမ်ႈသွၼ်မႃးၸိူဝ်းၼၼ်ႉႁႂ်ႈလႆႈမႄးပိုၼ်ၽႄႈပၼ်ပီႈၼွင်ႉႁဝ်း ၸိူဝ်းဢၼ်မႃးယူႇၼႂ်းၵဵင်းမႂ်ႇၼႆႉၼႆ လႆႈပဵၼ်ၵၢၼ်တူင်ႉၼိုင် တူဝ်ထူပ်းဢၼ်လီဢၼ်ၼိုင်ႈ။ ပိူင်ၼိုင်ႈသွင်တၢင်း ၽၢႆႇလုၵ်ႈဢွၼ်ႇႁဝ်း ၸိူဝ်းဢၼ်မႃးယူႇၼႂ်းမိူင်းထႆးၼႆႉၵေႃႈ ၶဝ်မီးတိုဝ်ႉတၢင်းလႆႈႁဵၼ်းလိၵ်ႈႁဵၼ်းလၢႆး ယိုတ်ႈၵၢၼ်ယိုတ်ႈငၢၼ်း ယဝ်ႉၵေႃႈ ပေႃးဢမ်ႇမေႃၽႃႇသႃႇလိၵ်ႈလၢႆးၼႆႉၼႆ ၶဝ်မီးလွင်ႈတၢင်းယၢပ်ႇၶိုတ်ႈ ၼိုင်ႈ ၽွင်းမိူဝ်ႈၵႂႃႇလုမ်းၵႂႃႇၸၢႆးၸိူဝ်းၼႆႉၶႃႈ၊ မိူဝ်ႈၽွင်းၵႂႃႇတေႃႇဝတ်ႉတေႃႇဝႂ်ၸိူဝ်းၼၼ်ႉႁိုဝ်ၼႆၶႃႈ၊ မီးလွင်ႈပၼ်ႁႃတင်းၼမ်ၼႆၶႃႈၼေႃႈ။ ယဝ်ႉၵေႃႈ ၽွင်းမိူဝ်ႈၵႂႃႇႁဵတ်းၵၢၼ်ႁဵတ်းငၢၼ်းၸိူဝ်းၼႆႉၵေႃႈ ယၢမ်ႈမီးပၼ်ႁႃမႃး လၢႆၵေႃႉလၢႆၵူၼ်းမိူၼ်ၵၼ်။ မိူၼ်ၼင်ႇတေလႆႈလူင်းလၢႆးမိုဝ်းၼႂ်းၶေႃႈမုၼ်းၼိုင်ႈဢၼ်ၼႆ ဢမ်ႇႁူႉဝႃႈပိူၼ်ႈတႅမ်ႈသင်ၼႆ လႃႈလီႈလူင်းၵႂႃႇၼႆၵေႃႈ မီးပၼ်ႁႃၵႂႃႇလၢႆၵေႃႉလၢႆၵူၼ်းယဝ်ႉၼႆ ၼင်ႇႁိုဝ်သမ်ႉပေႃးတေၵႄႈၶႆပၼ်ႁႃၸိူဝ်းၼၼ်ႉလႆႈၼႆ တင်ႈတႄႇႁဵတ်းမႃး ပၢင်သွၼ်ၽႃႇသႃႇဢၼ်ၼႆႉၼႆၶႃႈ။ ၼႂ်းဝၼ်းပွႆးလူင်းပၢင်သွၼ်ၼႆႉ မီးပႃးၶပ်ႉမၢႆတွၼ်ႈပၼ်ဝႂ်ယွင်ႈယေႃးလုၵ်ႈႁဵၼ်းၸိူဝ်းပူၼ်ႉၸၼ်ႉလႄႈ မေႃသွၼ်ၶူးသွၼ်ၸိူဝ်းမီးၼမ်ႉၸႂ်သေ မႃးၶိုင်ပွင်ပၼ်ပၢင်သွၼ်တေႃႇပေႃးယဝ်ႉတူဝ်ႈလီငၢမ်း။ ၼိုင်ႈႁွင်ႈႁဵၼ်းလႆႈၶတ်းလိူၵ်ႈဢွၵ်ႇပၼ်သူးရၢင်းဝၼ်းထီႉၼိုင်ႈ ထီႉသွင် ထီႉသၢမ် ပၼ်ႁႅင်းၸႂ်လုၵ်ႈႁဵၼ်း။ ဝႂ်ဢွင်ႇပူၼ်ႉၸၼ်ႉလုၵ်ႈႁဵၼ်းၸိူဝ်းဢၼ်ၶူးဝႃးဢႃႇၸၢၼ်ႇ ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆး ၸၼ်ႉၸွမ်မႁႃႇၸုလႃလူင်းၵွၼ်း ယိုၼ်ႈမွပ်ႈပၼ်ၼႆႉ မိူဝ်းၼႃႈမႃးတေဢၢၼ်းယုၵ်ႉမုၼ်းႁႂ်ႈပေႃးၵွင်ႉသၢၼ်ၶိုၼ်ႈႁဵၼ်းလႆႈတီႈၸၼ်ႉၸွမ်။ မိူဝ်ႈလဵဝ်တိုၵ်ႉမႅၼ်ႈၽွင်းဢုပ်ႇဢူဝ်းၵၼ်ဝႆႉလၢႆပႃႈလၢႆၽၢႆႇၼႆယဝ်ႉ။ ၸိူဝ်းမႃးၶိုၼ်ႈႁဵၼ်းပၢင်သွၼ်ၶၢဝ်းတၢင်း 9 လိူၼ်ၼႆႉ ၽၢႆႇၼိုင်ႈၵေႃႈလႆႈႁဵၼ်းႁူႉမေႃၵႂႃႇလိၵ်ႈလၢႆးပၢႆးပႄႇ၊ ၽၢႆႇၼိုင်ႈၵေႃႈလႆႈၶဝ်ႈဝတ်ႉၶဝ်ႈဝႃးသေ လႆႈထွမ်ႇငိၼ်းပႃးထမ်းတြႃးလႄႈ တေႁဵတ်းႁႂ်ႈလုၵ်ႈႁဵၼ်းၵူၼ်းၼုမ်ႇတႆး မီးပၢႆးဝူၼ်ႉလီ ႁဵတ်းလွင်ႈလီၼႆ ၶူးပူင်သွၼ်ၵေႃႉၼိုင်ႈလၢတ်ႈ။ လုၵ်ႈႁဵၼ်းလိၵ်ႈထႆးၼုမ်ႇယိင်းၵူၼ်းမိူင်းသႅၼ်ဝီၵေႃႉၼိုင်ႈလၢတ်ႈၼႄဝႆႉၼင်ႇၼႆ။ ၵေႃႈမီးၼမ်ႉတွၼ်းၽွၼ်းလီၸိူင်ႉႁိုဝ်လႃႇၼႆ ပေႃးဝႃႈႁဝ်းၵႂႃႇႁဵတ်းၵၢၼ်ၵေႃႈ ႁဝ်းၵေႃႈလႆႈၸႂ်ႉတိုဝ်းတီႈၼႂ်းၵၢၼ်ၽွင်ႈ၊ ယဝ်ႉၵေႃႈ ပေႃးဝႃႈႁဝ်းၵႂႃႇသိုဝ်ႉၶွင်ႁႃႉ သိုဝ်ႉသင်ႁႃႉၼႆၵေႃႈ ႁဝ်းႁူႉမဵဝ်းမၼ်း ႁဝ်းႁူႉၸေးလီၼႃႇၼေႃႈ ပီႈၼွင်ႉႁဝ်းၵေႃႈ မေႃၸႂ်ႉတိုဝ်းမႃး လွင်ႈတၼႃႇတူဝ်ၵဝ်ႇ ၸႂ်ႉၸၢတ်ႈပၢၼ်ၵူႈဝၼ်းဝၼ်းၼႆၶႃႈၼႃႇပီႈ။ တႃႇပဵၼ်မႃးပၢင်သွၼ်ၼႆႉၵေႃႈ လႆႈၽိုတ်ႉၸိုၼ်ႈၼႂ်းၵႄႈပၼ်ႁႃလၢႆလွင်ႈ။ လိူဝ်ၼၼ်ႉ ၶူးသွၼ်မေႃသွၼ် ဢၼ်မီးၼမ်ႉၸႂ်သေ မႃးပူင်သွၼ်ပၼ်လိၵ်ႈလၢႆးၽႃႇသႃႇၸိူဝ်းၼႆႉၵေႃႈ ၵမ်ႈၼမ်ပဵၼ်လုၵ်ႈႁဵၼ်းၸၼ်ႉၸွမ်လႄႈ မႅၼ်ႈမိူဝ်ႈၶဝ်ႁၢင်ႈႁႅၼ်းတႃႇတွပ်ႇလိၵ်ႈလႂ်ၸိူဝ်းၼႆႉ ၶဝ်ၵေႃႈလႆႈၸႅၵ်ႇၶၢဝ်းယၢမ်းယၢပ်ႇ။ လုၵ်ႈႁဵၼ်းၸိူဝ်းမႃးႁဵၼ်းႁူႉၵေႃႈ သမ်ႉပဵၼ်ၵူၼ်းႁဵတ်းၵၢၼ်ၵမ်ႈၼမ်လႄႈ တႃႇတေႁွင်ႉၵၼ်မႃးၶွၼ်ႈတုမ်ၵၼ်ၵေႃႈ ဢမ်ႇၸႂ်ႈလွင်ႈငၢႆႈၼႆ ၸဝ်ႈၶူးဝိရေႃးၸၼ ႁိုဝ်ဢမ်ႇၼၼ် ၸဝ်ႈၶူးလၢဝ် သိုပ်ႇလၢတ်ႈၼႄၼင်ႇၼႆ။ လွင်ႈယၢပ်ႇၶိုတ်ႈၼႆႉၵေႃႈ မၼ်းၵေႃႈတိုၵ်ႉမီးယူႇဝႃႈ ႁဵတ်းၵၢၼ်ၼိုင်ႈပၢင် မၼ်းၵေႃႈပဵၼ်သၽႃႇဝၶွင်မၼ်း။ လွင်ႈတၢင်းၶိုတ်ႈ ဢၼ်ႁဝ်းတႄႉ ယွၼ်ႉပိူဝ်ႈ တိူဝ်းမႃးသွၼ်ၵေႃႈ သမ်ႉပဵၼ်လုၵ်ႈႁဵၼ်းၼႆ မိူဝ်ႈလဵဝ်ၼႆႉၵေႃႈ သမ်ႉပဵၼ်ၶၢဝ်းယၢမ်း ၸၼ်ႉၸွမ်ၶဝ်တေတွပ်ႇလိၵ်ႈၼႆ ဢွၼ်ၵၼ်လႆႈၶတ်းၸႂ်တူၺ်းလိၵ်ႈတူၺ်းလၢႆးၽွင်ႈၼိုင်ႈ ယဝ်ႉသမ်ႉမႅၼ်ႈၺႃးဝၼ်းတွပ်ႇလိၵ်ႈ လၢႆၽၢႆႇလၢႆတၢင်းၼႆၵေႃႈ တႃႇတေမႃးၸူႉတုမ်ၵၼ်ၼႆၵေႃႈ မၼ်းၵေႃႈပဵၼ်လွင်ႈတၢင်းယၢပ်ႇၶိုတ်းယူႇၽွင်ႈၶႃႈ။ ယဝ်ႉၵေႃႈ ဢၼ်ပဵၼ်လုၵ်ႈႁဵၼ်းႁဝ်းၶဝ်ၼႆႉ သမ်ႉပဵၼ်ၵူၼ်းႁဵတ်းၵၢၼ်ၼႆ တႃႇတေႁွင်ႉၵၼ်မႃးၸတ်း မႃးၵၼ် မႃးၸွႆႈထႅမ် တိုၵ်ႉၼၼ်ၼႆၵေႃႈ မၼ်းၵေႃႈမီးလွင်ႈတၢင်းယၢပ်ႇၶိုတ်းယူႇ။ တႄႉဝႃႈ လွင်ႈတၢင်းယၢပ်ႇၶိုတ်းၸိူဝ်းၼၼ်ႉၼႆ ၶတ်းၸႂ်ၵႄႈ ႁင်းၽႂ်ႁင်းမၼ်း ပဵၼ်ၼင်ႇၶၢဝ်းယၢမ်းမီး မိူၼ်ၼင်ႇၸဝ်ႈၶူးၶဝ် ၸိူဝ်းဢၼ်တွပ်ႇလိၵ်ႈၼႆၵေႃႈ ဝၢႆးသေတွပ်ႇလိၵ်ႈၵေႃႈ ၶတ်းၸႂ်မႃး ႁႂ်ႈတၼ်းၶိုတ်းမႅၼ်ႈၶၢဝ်းယၢမ်းမၼ်းၼႆၶႃႈၼေႃႈ။ ၶတ်းၸႂ်ၸွႆႈထႅမ်ၵၼ်ၵႂႃႇယူႇၼႆ လႆႈဝႃႈ ပူၼ်ႉၵႂႃႇယူႇ ပူၼ်ႉၵႂႃႇယူႇ ယၢင်ႇၼင်ႇၵဝ်ႇၶႃႈ။ ၼႂ်းဝၼ်းလူင်းပၢင်သွၼ်ၼႆႉ မီးၶႅၵ်ႇတီႈၸမ်တီႈၵႆမႃးၶဝ်ႈႁူမ်ႈ။ ၼႂ်းၼၼ်ႉ မီးၸုမ်းတွင်ႇၵူၼ်းတႆးမႃးၶဝ်ႈႁူမ်ႈ ဢမ်ႇယွမ်း 20 ၸုမ်း မိူၼ်ၼင်ႇ ၸုမ်း Seed Learning Center ၵေႃလိလၢႆးလႄႈၾိင်ႈငႄႈတႆးၵဵင်းမႂ်ႇ၊ ၸုမ်းသိုဝ်ႇႁႅင်းၼုမ်ႇ၊ ၾၢႆႇပၢႆးပိင်ႇၺႃႇ RCSS/SSA၊ ၸုမ်းလုၵ်ႈႁဵၼ်းၸၼ်ႉၸွမ်လၢႆတီႈၼႂ်းၵဵင်းမႂ်ႇ၊ ၸုမ်းသိုဝ်ႇၶၢဝ်ႇတႆးထီႇဝီႇဢွၼ်ႇလၢႆး၊ ၸုမ်းၶၢဝ်ႇၽူႈတွႆႇႁွၵ်ႈ သျၢၼ်းၼိဝ်း လႄႈ ၸုမ်းတူင်ႉၼိုင်ထႅင်ႈလၢႆလၢႆၸုမ်း။ ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆးၼႆႉ တူင်ႉၼိုင်တႃႇသိုပ်ႇပိုၼ်ႉပၢႆးပိင်ႇၺႃႇ ပၼ်ႁႅင်းၵၢၼ်ၵူၼ်းၼုမ်ႇမႃး မီးၶၢဝ်းတၢင်း 10 ပီပၢႆ။ သင်ၶၸဝ်ႈ ႁိုဝ်ဢမ်ႇၼၼ် လုၵ်ႈႁဵၼ်းၸၼ်ႉၸွမ်လႄႈ ၽူႈမီးၼမ်ႉၸႂ်လၢႆပႃႈၾၢႆႇ ႁူမ်ႈၵၼ်ႁႃငိုၼ်းၵွင်ၵၢင်သေ ၸတ်းတီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ၼႂ်းဝၢင်းဝတ်ႉသူၼ်တွၵ်ႇ ဝဵင်းၵဵင်းမႂ်ႇ။ လွင်ႈၼႆႉၵေႃႈ ၶူးဝႃးဢႃႇၸၢၼ်ႇ ၸၼ်ႉၸွမ်မႁႃႇၸုလႃးလူင်းၵွၼ်း ႁၼ်လီၸွမ်းလႄႈ တေမီးလွင်ႈၶိုပ်ႈၼႃႈၵႂႃႇထႅင်ႈတင်းၼမ်ၼႆယဝ်ႉ။ လိူဝ်ၼၼ်ႉ ယၢမ်းလဵဝ်တႄႉ တႃႇၵူၼ်းၼုမ်ႇႁႅင်းၵၢၼ် ပေႃးတေၶိုၼ်ႈၸၼ်ႉၸွမ်လႆႈၼၼ်ႉ ၸိူဝ်းႁဵၼ်းလိၵ်ႈထႆးယဝ်ႉၵေႃႈ ႁႂ်ႈၵႂႃႇႁဵၼ်းတေႃႇ สกร. ႁိုဝ်ဢမ်ႇၼၼ် กศน. လႄႈ ၸိူဝ်းလႆႈႁဵၼ်းလိၵ်ႈဢင်းၵိတ်ႉဝႆႉၵေႃႈ ႁႂ်ႈသိုပ်ႇႁဵၼ်းထႅင်ႈ GED။ လွင်ႈၼႆႉၵေႃႈ ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆး ႁပ်ႉၵပ်းသိုပ်ႇၵပ်းသၢၼ်ပၼ်လႄႈ ပဵၼ်တီႈၸႂ်ယႂ်ႇၵူၼ်းၼုမ်ႇႁႅင်းၵၢၼ်ယၢၼ်မိူင်းတႄႉတႄႉၼႆ လုၵ်ႈႁဵၼ်းၵေႃႉၼိုင်ႈလၢတ်ႈ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈ လႆႈယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။